ၼွင်ႉၶဝ်ဢိူၺ်း ၸဝ်ႈယေႇသုၶရိၸ်ႈ မၼ်းၸဝ်ႈ ပၼ်ဝႆႉတြႃးတီႈႁဝ်းၶႃႈ ဢၼ်ႁဝ်းၶႃႈတေလႆႈၵမ်ၵျၢင်ႉႁဵတ်းၸွမ်းၼၼ်ႉ ပဵၼ်တြႃးတၢင်းႁၵ်ႉမႅတ်ႉတႃႇၵူၺ်းၶႃႈဢေႃႈ။ သိၼ်တြႃးႁဝ်းၶႃႈၼၼ်ႉ ပဵၼ်သိၼ်တြႃးတၢင်းႁၵ်ႉမႅတ်ႉတႃႇၶႃႈယဝ်ႉ။ ၸဝ်ႈယေႇသုဝႃႈ ၸိူဝ်ႉၼင်ႇဢၼ်ၵဝ်ႁၵ်ႉသူၼၼ်ႉ သူၵေႃႉၼိုင်ႈလႄႈၵေႃႉၼိုင်ႈ ႁၵ်ႉၵၼ်တႃႉ ဝႃႈၼႆၶႃႈဝႃႈ။ မၼ်းၸဝ်ႈသင်ႇသွၼ်သုင်းမႃးဝႆႉ ႁဝ်းၶႃႈၵူၼ်းၼင်ႇၵၼ်ၵၼ် တေလႆႈမီးမႅတ်ႉတႃႇတေႃႇၵၼ်သေလႄႈ ႁၵ်ႉၵၼ်ၶႃႈဢေႃႈ။ ႁဝ်းၶႃႈဢမ်ႇလူဝ်ႇၸင်းၵၼ်ၶႃႈ။ ပေႃးဝႃႈႁဝ်းၶႃႈႁၵ်ႉၵၼ်ဝႃႈၼႆ ႁဝ်းၶႃႈတေႁဵတ်းႁိုဝ်တေႃႇၵၼ်။ ၸဝ်ႈယေႇသုဝႃႈ ႁဝ်းၶႃႈလူဝ်ႇၼႄတၢင်းႁၵ်ႉမႅတ်ႉတႃႇႁဝ်းၶႃႈ ၵႃႈၼႂ်းတၢင်းႁဵတ်းတၢင်းသၢင်ႈႁဝ်း။ ဢမ်ႇၸႂ်ႈဝႃႈ ဢဝ်သူပ်းဢဝ်လိၼ်ႉဢဝ်ၵႂၢမ်းႁၵ်ႉၵၼ်လၢႆလၢႆ တေလႆႈၼႄၼႂ်းတၢင်းႁဵတ်းတၢင်းသၢင်ႈႁဝ်းၶႃႈ ႁႂ်ႈပိူၼ်ႈပေႃးလႆႈႁၼ် ႁႂ်ႈလႆႈပဵၼ်သၢၵ်ႈသေႇ တၢင်းႁၵ်ႉမႅတ်ႉတႃႇႁဝ်းၶႃႈယူႇၶႃႈဢေႃႈ။ ပေႃးႁဝ်းၶႃႈႁၵ်ႉပိူၼ်ႈ ႁဝ်းၶႃႈမေႃဢီးလူပိူၼ်ႈ ႁဝ်းၶႃႈမေႃၸွႆႈမေႃထႅမ်ပိူၼ်ႈ။ ပဵၵ်ႉသမ်ႉဝႃႈ ပိူၼ်ႈတၢင်ႇၵေႃႉ တေႁဵတ်းၽိတ်းမႅၼ်ႈတေႃႇႁဝ်း၊ ပိူၼ်ႈတၢင်ႇၵေႃႉ တေဢမ်ႇလူဝ်ႇဢမ်ႇၵဵၵ်ႉႁဝ်း၊ ပိူၼ်ႈတၢင်ႇၵေႃႉ တေပဵၼ်ပၼ်သူႁဝ်းသေတႃႉၵေႃႈ ႁဝ်းၶႃႈ ဢမ်ႇလူဝ်ႇႁဵတ်းမိူၵ်ႈႁဵတ်းလိူင်ႇတေႃႇၶဝ်၊ ဢမ်ႇလူဝ်ႇတွပ်ႇသူၺ်ႇၶဝ်။ ႁဝ်းၶႃႈလူဝ်ႇမီးၸႂ်ယိုၼ်းၸႂ်ယၢဝ်း ၸႂ်ယိူၼ်ႉၶၢမ်ႇသေလႄႈ ပွႆႇလွတ်ႈဢပျတ်ႈတၢင်းၽိတ်း ဢၼ်ပိူၼ်ႈၽိတ်းတေႃႇႁဝ်းၸိူဝ်းၼၼ်ႉယူႇၶႃႈဢေႃႈ။ ၸဝ်ႈယေႇသု မၼ်းၸဝ်ႈဢမ်ႇမီးဝူတ်ႈဢပျတ်ႈတၢင်းၽိတ်းသင်ၶႃႈ။ ၵူၺ်းၵႃႈ ၵူၼ်းႁၢႆႉၵူၼ်းမိူၵ်ႈၸိူဝ်းၼၼ်ႉ ဢဝ်မၼ်းၸဝ်ႈတွၵ်ႇၵႃႈၼိူဝ်သဝ်လၵ်းဝႃးမိုဝ်း ႁႂ်ႈလႆႈဢဝ်မၼ်းၸဝ်ႈတၢႆၶႃႈ။ ၸဝ်ႈယေႇသု ဢမ်ႇတၢင်ႇဢပျတ်ႈၶဝ် ဢမ်ႇပၼ်တၢမ်ႇၵႃႈၼိူဝ်ၶဝ်။ ၸဝ်ႈယေႇသုယင်းဝႃႈ ၶဝ်ၸိူဝ်းၼႆႉ ၶဝ်ႁဵတ်းသင် ၶဝ်ဢမ်ႇႁူႉလႄႈ ၶႅၼ်းတေႃႈပွႆႇလွတ်ႈပၼ်ဢပျတ်ႈၶဝ်သေၵမ်း ဝႃႈၼႆ မၼ်းၸဝ်ႈသူးတွင်းၶႃႈ။ သူးတွင်းႁႂ်ႈပွႆႇလွတ်ႈၵူၼ်းႁၢႆႉၵူၼ်းမိူၵ်ႈ ဢၼ်ႁဵတ်းမိူၵ်ႈႁဵတ်းလိူင်ႇတေႃႇမၼ်းၸဝ်ႈၸိူဝ်းၼၼ်ႉၶႃႈဢေႃႈ။ ၵွပ်ႈပိူဝ်ႈၸဝ်ႈယေႇသုပဵၼ်ၸဝ်ႈႁၵ်ႉဢီးလူ မၼ်းၸဝ်ႈယင်းႁၵ်ႉဢီးလူၵူၼ်းႁၢႆႉၵူၼ်းမိူၵ်ႈ ဢၼ်ႁဵတ်းႁၢႆႉႁဵတ်းမိူၵ်ႈတေႃႇမၼ်းၸဝ်ႈၸိူဝ်းၼၼ်ႉၶႃႈ။ ပီႈၼွင်ႉၶဝ် ႁဝ်းၶႃႈၸိူဝ်းၼႆႉၵေႃႈ ဢမ်ႇလူဝ်ႇမၢတ်ႈမၢႆဢပျတ်ႈတၢင်းၽိတ်းပိူၼ်ႈ ၼႂ်းႁူဝ်ၸႂ်ႁဝ်း၊ ဢမ်ႇလူဝ်ႇတွပ်ႇသူၺ်ႇတၢင်းၽိတ်းပိူၼ်ႈ၊ ဢမ်ႇလူဝ်ႇဢဝ်ဢၼ်ႁၢႆႉတွပ်ႇသူၺ်ႇဢၼ်ႁၢႆႉ။ ႁဝ်းၶႃႈလူဝ်ႇဢဝ်မႅတ်ႉတႃႇတၢင်းႁၵ်ႉသေလႄႈ ၶိုၼ်းတွပ်ႇတၢင်းႁၢႆႉတၢင်းမိူၵ်ႈယူႇၶႃႈဢေႃႈ။ ဢဝ်တၢင်းလီပႄႉဢၼ်ၸႃႉ၊ ဢဝ်မႅတ်ႉတႃႇပႄႉတၢင်းမိူၵ်ႈယူႇၶႃႈ။ ႁဝ်းၶႃႈလူဝ်ႇမီးၸႂ်ယိုၼ်းယၢဝ်းယိုၼ်းၶၢမ်ႇသေလႄႈ ပွႆႇလွတ်ႈပၼ်ဢပျတ်ႈပိူၼ်ႈၶႃႈ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈၼႄပုင်ႇသၢၵ်ႈသေႇ ပုၼ်ႈႁဝ်းၶႃႈၵႂႃႇ ၼမ်ၼႃႇတႄႉတႄႉၶႃႈ။ မၼ်းၸဝ်ႈသွၼ်ႁႂ်ႈႁဝ်းၶႃႈ မီးၸႂ်ဢၼ်ၼိမ်သိမ်ႇ ဢူၼ်ႈဢွၼ်ႇၶျႃးတႅမ်ႇ ၸႂ်ယိုၼ်းၸႂ်ယၢဝ်း ၸႂ်ယိုၼ်းၶၢမ်ႇ။ မၼ်းၸဝ်ႈယင်းဢဝ်ၼမ်ႉသုၵ်ႉတိၼ်ပၼ် တပႄးမၼ်းၸဝ်ႈတင်းလၢႆၼႆၵေႃႈ မၼ်းၸဝ်ႈႁဵတ်းၼႄၵႂႃႇ။ လွင်ႈတၢင်းဢၼ်တေလႆႈဢူၼ်ႈဢွၼ်ႇၸိူင်ႉႁိုဝ် ႁဝ်းၶႃႈဢမ်ႇလူဝ်ႇမၢတ်ႈတူဝ်ၸဝ်ႈၵဝ်ႇ ၶိုၵ်ႉၵတ်ႉၶႅၼ်ႇ သုင်မျၢတ်ႈသေပိူၼ်ႈ။ ႁဝ်းၶႃႈလူဝ်ႇႁူႉ ႁဝ်းၶႃႈၵူၼ်းၼင်ႇၵၼ် ၽႂ်ဢမ်ႇမျၢတ်ႈဢမ်ႇသုင်သေၽႂ်၊ ၽႂ်ဢမ်ႇလူဝ်ႇပႄႉၵိၼ်ၽႂ်၊ ၽႂ်ဢမ်ႇလူဝ်ႇၼိၵ်ႉၸၢၵ်ႈငႅၼ်းသေၽႂ်။ ၵူၼ်းၼင်ႇၵၼ်ၵၼ် မိူၼ်ၵၼ်ၵူႈၵေႃႉ ထုၵ်ႇလီႁၵ်ႉၵၼ် ဢီးလူၵၼ်။ ႁဝ်းၶႃႈၵိူတ်ႇပဵၼ်ၵူၼ်းမႃး မိူၼ်မိူၼ်ၵၼ်ၵူႈၵေႃႉ မႃးတူဝ်လၢႆမိုဝ်းပဝ်ႇ။ ၵူၺ်းၵႃႈ ႁဝ်းၶႃႈထုၵ်ႇလီႁူႉ တွၼ်ႈလဵဝ်ၼႆႉ လႆႈပဵၼ်တၢင်းၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ ႁဝ်းၶႃႈထုၵ်ႇလီတၢင်ႇၵျေးၸူးၽြႃးပဵၼ်ၸဝ်ႈ။ ႁဝ်းၶႃႈဢမ်ႇထုၵ်ႇလီသုင်းတိုဝ်းဢႃႇၼႃႇ၊ ႁဝ်းၶႃႈဢမ်ႇလူဝ်ႇသုင်းတိုဝ်း တၢင်းဢၼ်ႁဝ်းၶႃႈဢွၵ်ႇၸိုဝ်ႈဢွၵ်ႇသဵင်၊ တၢင်းဢၼ်ႁဝ်းၶႃႈမီးဢဵၼ်မီးႁႅင်း၊ တၢင်းဢၼ်ႁဝ်းၶႃႈမီးၼႃႈမီးတႃ၊ ဢမ်ႇလူဝ်ႇသုင်းတိုဝ်း ၶွင်ၶူဝ်းငိုၼ်းၶမ်းသေလႄႈ ပႄႉၵိၼ်ပိူၼ်ႈတၢင်ႇၵေႃႉ၊ ဢမ်ႇလူဝ်ႇမီးၸႂ်မႃႇၼႃႉၽႅၼ်သုင်ၶႃႈ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈၼႄပၼ်ႁဝ်းၶႃႈ ပဵၵ်ႉသမ်ႉဝႃႈ မၼ်းၸဝ်ႈပဵၼ်ၽြႃး ဢဝ်ၵူၼ်းမႃး တူဝ်ၵူၼ်းမႃးသေတႃႉၵေႃႈ မၼ်းၸဝ်ႈယင်းၼႄတၢင်းဢၼ်ဢူၼ်ႈဢွၼ်ႇၶျႃးတႅမ်ႇ၊ မၼ်းၸဝ်ႈယင်းသုၵ်ႉတိၼ်ပၼ်တပႄးၸဝ်ႈ။ မၼ်းၸဝ်ႈဝႃႈ ႁဝ်းၶႃႈၼႆၵေႃႈ ထုၵ်ႇလီမီးၸႂ်ဢူၼ်ႈဢွၼ်ႇၶျႃးတႅမ်ႇတေႃႇၵၼ်၊ ႁဝ်းၶႃႈထုၵ်ႇလီသုၵ်ႉတိၼ်ပၼ်ၵၼ်၊ ႁဝ်းၶႃႈထုၵ်ႇလီၼႄတၢင်းဢၼ်ႁဝ်းၶႃႈဢူၼ်ႈဢွၼ်ႇၶျႃးတႅမ်ႇတေႃႇၵၼ်ယူႇၶႃႈဢေႃႈ။ ၸဝ်ႈယေႇသုၶရိၸ်ႈ မၼ်းၸဝ်ႈႁၵ်ႉဢီးလူ ၶဝ်ၸိူဝ်းတုၵ်ႉၶယၢၵ်ႈၽၢၼ်၊ ၶဝ်ၸိူဝ်းတႃမွတ်ႇႁူလူၵ်ႇဢႃႉ၊ ၶဝ်ၸိူဝ်းၽီၶဝ်ႈ၊ ၶဝ်ၸိူဝ်းမႃႉမူ၊ ၶဝ်ၸိူဝ်းတိၼ်တၢႆမိုဝ်းတၢႆ။ မၼ်းၸဝ်ႈဢီးလူ ၶဝ်ၸိူဝ်းပိူၼ်ႈၸင်း၊ ၶဝ်ၸိူဝ်းပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇ။ မၼ်းၸဝ်ႈဢီးလူ ၶဝ်ၸိူဝ်းပိူၼ်ႈဝႃႈ ၵူၼ်းႁၢႆႉၵူၼ်းမိူၵ်ႈ ဢၼ်တူၵ်းၸူမ်ယူႇၼႂ်း ဝူတ်ႈဢပျတ်ႈၸိူဝ်းၼၼ်ႉၶႃႈဢေႃႈ။ ပီႈၼွင်ႉၶဝ်ဢိူၺ်း ႁဝ်းၶႃႈၵေႃႈ ထုၵ်ႇလီမီး ၸႂ်ဢၼ်ႁၵ်ႉဢီးလူပိူၼ်ႈ ၸႂ်မႅတ်ႉတႃႇၵၼ်ၼိူဝ်ပိူၼ်ႈ။ ႁဝ်းၶႃႈလူဝ်ႇၸွႆႈထႅမ် လဵင်ႉလူပၼ်ၶဝ်ၸိူဝ်းဢိုပ်းယၢၵ်ႈတွင်ႉမႆႈၶႆႈၵိၼ်၊ ၶဝ်ၸိူဝ်းဢမ်ႇမီးၶူဝ်းၼုင်ႈတၢင်းမႆႈ တီႈယူႇတီႈသဝ်း ၽၢၼ်ပေႃႈၽၢၼ်မႄႈ၊ ၶဝ်ၸိူဝ်းတူၵ်းၸူမ်ယူႇၵႃႈၼႂ်းဝူတ်ႈဢပျတ်ႈ တုၵ်ႉၶၶၢၼ်ၸႂ်ယၢပ်ႇၸႂ်ၸိူဝ်းၼၼ်ႉ ႁဝ်းၶႃႈထုၵ်ႇလီဢီးလူၶဝ်သေလႄႈ ၸွႆႈထႅမ်ၶဝ်ယူႇယဝ်ႉ။ လူဝ်ႇပၼ်တၢင်းၵိၼ်ၼႆၵေႃႈပၼ်၊ လူဝ်ႇပၼ်တီႈတၢင်းၼုင်ႈၼႆၵေႃႈပၼ်၊ လူဝ်ႇၸွႆႈထႅမ်ၸိူင်ႉႁိုဝ် ၵၢၼ်ႁဝ်းၶႃႈတတ်းၼိုင်လႆႈ ႁဝ်းၶႃႈလူဝ်ႇၸွႆႈလူဝ်ႇထႅမ်။ ပဵၵ်ႉသမ်ႉဝႃႈ ပိူၼ်ႈမၢတ်ႈပဵၼ်ၵူၼ်းႁၢႆႉၵူၼ်းမိူၵ်ႈ ပိူၼ်ႈဢမ်ႇၶဝ်ႈဢမ်ႇဢွၵ်ႇ ပိူၼ်ႈၵိူင်းပႅတ်ႈသေတႃႉၵေႃႈ ႁဝ်းၶႃႈထုၵ်ႇလီႁွင်ႉႁႃ ၼင်ႇႁိုဝ်ၶဝ်ပေႃးလႆႈႁူႉတၢင်းၽိတ်းတူဝ်ၸဝ်ႈၵဝ်ႇ လႆႈၼွင်ႇတႃႉသေလႄႈ ပဵၼ်ၵူၼ်းမႂ်ႇမႃးၼၼ်ႉ ႁဝ်းၶႃႈထုၵ်ႇလီၶတ်းၸႂ်ၵျူဝ်းၸႃး ၸွႆႈထႅမ်တႄႉတႄႉၶႃႈ။ ၸိူင်ႉၼၼ် ၸဝ်ႈယေႇသုၶရိၸ်ႈ မၼ်းၸဝ်ႈဢီးလူ ယုၵ်ႉယႃပၼ်တၢင်းၶႆႈတၢင်းပဵၼ်၊ မၼ်းၸဝ်ႈႁိုဝ်ပႅတ်ႈၽီၽိူဝ်ႉ ၵူၺ်းဢမ်ႇၵႃး မၼ်းၸဝ်ႈပၼ်မၢင်ႇၵလႃႇတၢင်းလီ ႁႂ်ႈလႆႈၵႄႇသႄႇၶျွတ်ႈဢဝ်ၵူၼ်းၼၼ်ႉၸိုင် ႁဝ်းၶႃႈၼႆႉၵေႃႈ ထုၵ်ႇလီၸွႆႈထႅမ် ပုၼ်ႈတူဝ်ၵႃႇယ ဢၼ်ပိူၼ်ႈလူဝ်ႇၼၼ်ႉ ၵူၺ်းဢမ်ႇၵႃးၶႃႈ ပုၼ်ႈၸႂ်ဝိၺိၺ်ႇၶဝ်ၼႆႉၵေႃႈ ႁဝ်းၶႃႈထုၵ်ႇလီၸွႆႈထႅမ်ယူႇၶႃႈဢေႃႈ။ ၼင်ႇႁိုဝ်ၵူၼ်းဢၼ်ႁၢႆႉမိူၵ်ႈ တဵမ်ဝႆႉဝူတ်ႈယူႇပႃႇရပႅတ်ႈ ၼင်ႇႁိုဝ်တေဢမ်ႇတူၵ်းမိူင်းငရၢႆး၊ ၼင်ႇႁိုဝ်တေလႆႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇ ၵွပ်ႈပိူဝ်ႈၵျေးၸူးမႅတ်ႉတႃႇၸဝ်ႈယေႇသုၼၼ်ႉ ႁဝ်းၶႃႈထုၵ်ႇလီၶၢမ်ႇသၢၵ်ႈသေႇ ႁေႃးလၢတ်ႈၼႄၶဝ် လွင်ႈၸဝ်ႈယေႇသု ၸဝ်ႈမႅတ်ႉတႃႇ တြႃးတၢင်းၵႄႇၶျွတ်ႈမၼ်းၸဝ်ႈယူႇၶႃႈ။ ပေႃးႁဵတ်းၼႆၸိုင် ပိူၼ်ႈတၢင်ႇၵေႃႉတေလႆႈထွမ်ႇလႆႈငိၼ်း ႁူႉၸၵ်းၽြႃးၸဝ်ႈယေႇသု ၸဝ်ႈမႅတ်ႉတႃႇလႄႈ ပေႃးၶဝ်ယုမ်ႇမၢတ်ႈဢိင်ပိုင်ႈဝႃႈၼႆ ၶဝ်တေလႆႈၵတ်းယဵၼ်ၶျၢမ်းသႃႇ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈၼႆ ပီႈၼွင်ႉၶဝ်ဢိူၺ်း ၼႂ်းတၢင်းဢၼ်ႁဝ်းၶႃႈႁၵ်ႉပိူၼ်ႈတၢင်ႇၵေႃႉၼၼ်ႉ ယႃႇဢမ်ႇၸႂ်ႈဢဝ်သူပ်းဢဝ်လိၼ်ႉဢဝ်ၵႂၢမ်းႁၵ်ႉလၢႆလၢႆၵူၺ်း။ ႁဝ်းၶႃႈဢွၼ်ၵၼ်ႁဵတ်းၼႄ ၼႂ်းတၢင်းႁဵတ်းတၢင်းသၢင်ႈ ဢဝ်ၶႃႈပႃးၸႂ်ပႃးၶူဝ်း ဢဝ်တိၼ်ဢဝ်မိုဝ်းဢဝ်တူဝ်သေလႄႈ ႁၵ်ႉပိူၼ်ႈသေၵမ်း။ ပေႃးႁဵတ်းၼႆၸိုင် တၢင်းႁၵ်ႉမႅတ်ႉတႃႇႁဝ်းၶႃႈ ပဵၼ်တၢင်းႁၵ်ႉမႅတ်ႉတႃႇဢၼ်ၸႅတ်ႈမၼ်ႈ ဢၼ်ထၢင်ႇသႃး ပိူၼ်ႈတၢင်ႇၵေႃႉပေႃးတေလႆႈႁၼ်။ ၽြႃးပဵၼ်ၸဝ်ႈၼႆႉၵေႃႈ တေပၼ်တၢင်းလီမၢင်ႇၵလႃႇႁဝ်းၶႃႈတႄႉတႄႉ။ ၵႃႈၼႂ်းၵျၢမ်းၸဝ်ႈလုၵႃႇ မၢႆ 6 ၶေႃႈ 31 ၼၼ်ႉၵေႃႈ မီးဝႆႉဝႃႈ ၵႃႈၼင်ႇဢၼ်သူၶႂ်ႈႁႂ်ႈပိူၼ်ႈတၢင်ႇၵေႃႉႁဵတ်းတီႈသူၼၼ်ႉ သူႁဵတ်းတီႈပိူၼ်ႈတၢင်ႇၵေႃႉတႃႉ ဝႃႈၼႆၶႃႈ။ ၸႂ်ႈတႄႉၶႃႈၼေႃႈ။ ၸိူဝ်ႉၼင်ႇဢၼ်ႁဝ်းၶႃႈၶႂ်ႈႁႂ်ႈပိူၼ်ႈႁဵတ်းတီႈႁဝ်းၼၼ်ႉ ႁဝ်းၶႃႈတေလႆႈႁဵတ်းတီႈပိူၼ်ႈ။ ပေႃးႁဝ်းၶႃႈၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁဝ်းၶႃႈလူဝ်ႇႁၵ်ႉပိူၼ်ႈ။ ၸႂ်ႈဢမ်ႇၸႂ်ႈၶႃႈႁိုဝ်ၼႆႉ။ ပေႃးႁဝ်းၶႃႈၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ႁဝ်းသမ်ႉၸင်းပိူၼ်ႈဝႃႈၼႆ ၸွင်ႇတေပဵၼ်လႆႈႁိုဝ်။ ပေႃးႁဝ်းၶႃႈၶႂ်ႈႁႂ်ႈပိူၼ်ႈလဵင်ႉလူႁဝ်းၶႃႈ ဢီးလူႁဝ်းၶႃႈ မိူဝ်ႈဢၼ်ပိူၼ်ႈၵျၢပ်ႈၸႂ်တုၵ်ႉၶၶၢၼ်ၸႂ်ၼၼ်ႉ ႁဝ်းၶႃႈၼႆႉၵေႃႈ လူဝ်ႇဢီးလူပိူၼ်ႈ လဵင်ႉလူပိူၼ်ႈယူႇၶႃႈ ဢမ်ႇၸႂ်ႈၶႃႈႁိုဝ်။ ပေႃးဝႃႈႁဝ်းၶႃႈယၢၵ်ႈၽၢၼ် ႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ် ႁဝ်းၶႃႈၶႂ်ႈပိူၼ်ႈၸွႆႈပိူၼ်ႈထႅမ်ႁဝ်းၶႃႈဝႃႈၼႆၸိုင် မိူၼ်ႁဝ်းၶႃႈမၢၵ်ႈမီးလီပဵၼ်ၼၼ်ႉၸိုင် ၸွင်ႇႁဝ်းၶႃႈၸွႆႈပိူၼ်ႈထႅမ်ပိူၼ်ႈ ၸႃႇၵၽေးၸွၼ်း ယိုၼ်ႈမႅင်ႇပၼ်ပိူၼ်ႈယူႇႁိုဝ်။ ၸိူဝ်ႉၼင်ႇႁဝ်းၶႃႈႁဵတ်းတီႈပိူၼ်ႈတၢင်ႇၵေႃႉၼၼ်ႉ ႁဝ်းၶႃႈၼႆႉၵေႃႈ ထုၵ်ႇလီမုင်ႈမွင်းဝႃႈ ပိူၼ်ႈၵေႃႈတေႁဵတ်းတေႃႇႁဝ်းဢေႃႈ။ ပေႃးဝႃႈႁဝ်းၶႃႈၸႃႇၵၽေးၸွၼ်း ယိုၼ်ႈမႅင်ႇပၼ်ပိူၼ်ႈဢိတ်းၼိုင်ႈၵူၺ်းၼႆၵေႃႈ ပိူၼ်ႈၵေႃႈတေၶိုၼ်းၽေးၸွၼ်း ယိုၼ်ႈမႅင်ႇပၼ်ႁဝ်းၶႃႈဢိတ်းၼိုင်ႈယူႇၶႃႈယဝ်ႉ။ ၵွပ်ႈၼႆလႄႈ ႁဝ်းၶႃႈၸိူဝ်ႉၼင်ႇဢၼ်ၶႂ်ႈႁႂ်ႈပိူၼ်ႈႁဵတ်းတၢင်းလီတေႃႇႁဝ်း ၶႂ်ႈႁႂ်ႈပိူၼ်ႈဢီးလူႁၵ်ႉပႅင်းႁဝ်းၼၼ်ႉ ႁဝ်းၶႃႈၼႆႉၵေႃႈ ထုၵ်ႇလီဢီးလူႁၵ်ႉပႅင်းပိူၼ်ႈ ႁဵတ်းတၢင်းလီတေႃႇပိူၼ်ႈယူႇၶႃႈ။ ႁဝ်းၶႃႈၸိူဝ်းၼႆႉ တေလႆႈပဵၼ်ၵေႃႉဢၼ်ဢီးလူပိူၼ်ႈ ႁၵ်ႉပိူၼ်ႈ ပႅင်းပိူၼ်ႈ ၸွႆႈပိူၼ်ႈ ထႅမ်ပိူၼ်ႈ ၸႃႇၵၽေးၸွၼ်း ယိုၼ်ႈမႅင်ႇပၼ် ၶဝ်ၸိူဝ်းဢိုပ်းယၢၵ်ႈ ဢမ်ႇမီးၶဝ်ႈၼမ်ႉတၢင်းၵိၼ်ၸိူဝ်းၼၼ်ႉ ၶဝ်ၸိူဝ်းဢမ်ႇမီးၶူဝ်းၼုင်ႈတၢင်းမႆႈၼႆႉၵေႃႈ ၵၢၼ်ႁဝ်းၶႃႈတၢၼ်ႇၼိုင်ႈလႆႈ ႁဝ်းၶႃႈပဵၼ်လႆႈၼၼ်ႉ ႁဝ်းၶႃႈထုၵ်ႇလီၸွႆႈပိူၼ်ႈ ထႅမ်ပိူၼ်ႈ ပၼ်ပိူၼ်ႈယူႇၶႃႈၼေႃႈ။ မၼ်းၸဝ်ႈဝႃႈ ယႃႇပေမီးၸႂ်ဢၼ်လေႃးၽပူၼ်ႉလိူဝ် ၸေးၸိမ်ႇလေႃးၵီႇလေႃးၵၼႆႉ ဢမ်ႇတႄႇဢမ်ႇမၼ်ႈ။ ၸႂ်ဢၼ်ၸပ်းၸွႆး ၸေးၸိမ်ႇလေႃးၵီႇလေႃးၵလႄႈ ၵူၼ်းဢၼ်ႁၢႆႉမိူၵ်ႈၼႆၵေႃႈမီး။ ၵွပ်ႈပိူဝ်ႈၸႂ်ဢၼ်ၸပ်းၸွႆးလေႃးၵီႇလေႃးၵလႄႈ ႁဵတ်းဢၼ်ဢမ်ႇတြႃးၼိူဝ်ပိူၼ်ႈ ၸူၼ်ပိူၼ်ႈ ႁိမ်ပိူၼ်ႈ လၵ်ႉပိူၼ်ႈ လွမ်ပိူၼ်ႈ ဢဝ်ပိူၼ်ႈတၢႆၼႆၵေႃႈမီး။ ၸႂ်ဢၼ်ၸပ်းၸွႆးလေႃးၵီႇလေႃးၵၼႆႉ ႁဵတ်းႁႂ်ႈၵူၼ်းတုၵ်ႉၶယၢပ်ႇၸႂ်တႄႉတႄႉၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇမီးၸႂ်ၸိူင်ႉႁိုဝ်လႄႈၼႆ ၵၢၼ်ႁဝ်းၶႃႈမီးၼၼ်ႉ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈလႄႈ တၢင်ႇၵျေးၸူးၽြႃးပဵၼ်ၸဝ်ႈတႄႉတႄႉ။ လႆႈၵိၼ်ၶဝ်ႈတႃၼိုင်ႈၼႆၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈမၼ်းၸဝ်ႈလဵင်ႉလူႁဝ်းၶႃႈၶဝ်ႈတႃၼိုင်ႈ။ လႆႈၵိၼ်ၼမ်ႉၵွၵ်းၼိုင်ႈၼႆၵေႃႈ တၢင်ႇၵျေးၸူးၽြႃးပဵၼ်ၸဝ်ႈ ၵွပ်ႈပိူဝ်ႈလႆႈၵိၼ်ၼမ်ႉၵွၵ်းၼိုင်ႈ။ ယႃႇပေဝႃႈ ပေႃးဢမ်ႇလႆႈၵိၼ်ၶဝ်ႈလီလီ ၶဝ်ႈငၢမ်းငၢမ်း ပေႃးဢမ်ႇလႆႈၵိၼ်သီႇႁႃႈႁူၵ်းတႃ ဢမ်ႇတၢင်ႇၵျေးၸူးၼႆ ဢမ်ႇၸႂ်ႈၶႃႈၼေႃႈ။ ၸိူင်ႉၼင်ႇႁဝ်းၶႃႈမီး ႁဝ်းၶႃႈလႆႈၼၼ်ႉၸိုင် ပဵၼ်ၵျေးၸူးၽြႃးပဵၼ်ၸဝ်ႈလွၼ်ႉလွၼ်ႉၶႃႈယဝ်ႉ။ ယႃႇပေဝႃႈ ပေႃးႁဝ်းၶႃႈဢမ်ႇလႆႈယူႇႁိူၼ်းတိုၵ်းလူင် ႁဝ်းၶႃႈဢမ်ႇမီးငိုၼ်း 10 သႅၼ် 10 လၢၼ်ႉၼႆ ႁဝ်းၶႃႈဢမ်ႇတၢင်ႇၵျေးၸူး။ ယႃႇပေဝႃႈၸိူင်ႉၼၼ်။ မီးငိုၼ်း 10 ငိုၼ်း 20 မီးငိုၼ်းႁဵင်ငိုၼ်းမိုၼ်ႇၼႆၵေႃႈ လူဝ်ႇတၢင်ႇၵျေးၸူးၽြႃးပဵၼ်ၸဝ်ႈတႄႉတႄႉ။ မီးၵႃႈႁိုဝ်ၼႆၵေႃႈ ႁဝ်းၶႃႈထုၵ်ႇလီၶုၵ်းၸႂ်လႆႈ ပဵၼ်ၵျေးၸူးၽြႃးပဵၼ်ၸဝ်ႈလွၼ်ႉလွၼ်ႉၵူၺ်း။ ႁဝ်းၶႃႈယၢမ်ႈႁၼ်ယူႇၶႃႈၼေႃႈ။ မၢင်ၽွင်ႈမၢင်ပွၵ်ႈ ၸေးထိမ်ႇလေႃးၵီႇလေႃးၵ ဢမ်ႇတႄႇဢမ်ႇမၼ်ႈၸိူင်ႉႁိုဝ် ပဵၼ်ၽုၼ်းပဵၼ်ၾႆး ပဵၼ်လမ်ႇပဵၼ်လူမ်းလႄႈ ႁၢႆမူတ်းၵဵင်ႈၵႂႃႇ တင်းသဵင်ႈတင်းမူတ်းၼႆၵေႃႈ ၸၢင်ႈမီးၶႃႈၼေႃႈ။ မၢင်ၵေႃႉၼႆၵေႃႈ ၵွပ်ႈပိူဝ်ႈၵျေးၸူးၽြႃးပဵၼ်ၸဝ်ႈလႄႈ ပဵၵ်ႉသမ်ႉတုၵ်ႉၶၶၢၼ်ၸႂ်ယၢပ်ႇၸႂ်ၼႃႇသေတႃႉၵေႃႈ လႆႈမီးၶဝ်ႈၼမ်ႉတၢင်းၵိၼ် လဵင်ႉတွင်ႉတူဝ်ၸဝ်ႈၵဝ်ႇ ၵူႈမိူဝ်ႈၵူႈဝၼ်း ပူၼ်ႉၵႂႃႇၸိူင်ႉၼႆၼႆၵေႃႈမီး။ ပဵၼ်ၸိူင်ႉႁိုဝ်မႃးသေတႃႉၵေႃႈ ထုၵ်ႇလီၶုၵ်းၸႂ်လႆႈ ၵျေးၸူးၽြႃးပဵၼ်ၸဝ်ႈ ယႃႇပေမီးလေႃးၽပူၼ်ႉလိူဝ်။ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 5 ၶေႃႈ 42 ၼၼ်ႉ မီးဝႆႉဝႃႈ တီႈၵေႃႉဢၼ်ယွၼ်းၼၼ်ႉပၼ်တႃႉ၊ ၵေႃႉဢၼ်ၶႂ်ႈၵူႈၶႂ်ႈယိမ်ၼၼ်ႉၵေႃႈ ယႃႇပေၸုၼ်ႉပႄႇပႅတ်ႈ ဝႃႈၼႆၶႃႈဝႃႈ။ ၽြႃးၸဝ်ႈယေႇသု သင်ႇသွၼ်သုင်းမႃႉ ႁႂ်ႈလႆႈမီးၸႂ်ဢီးလူပိူၼ်ႈ ၸွႆႈပိူၼ်ႈထႅမ်ပိူၼ်ႈ။ ပိူၼ်ႈဢမ်ႇမီးၼႆၵေႃႈ ၵႃႈဢၼ်ႁဝ်းၶႃႈမီး ဢၼ်တၼ်းၼင်ႇလႆႈၼၼ်ႉပၼ်။ ပေႃးပိူၼ်ႈၶႂ်ႈၵူႈၶႂ်ႈယိမ်တီႈႁဝ်းၼႆၵေႃႈ ၽြႃးပဵၼ်ၸဝ်ႈယေႇသုဝႃႈ ႁႂ်ႈၵူႈပၼ်ယိမ်ပၼ်ၶႃႈဝႃႈ။ ယႃႇပေႁိုပ်ႈပိူၼ်ႈ ယႃႇပေၸႃႉ ယႃႇပေလႃႇပိူၼ်ႈ ယႃႇပေပိုၼ်ႉ ယႃႇပေပႅတ်ႈပိူၼ်ႈ ဝႃႈၼႆၶႃႈဝႃႈ။ ၼႆႉပဵၼ်တၢင်းၸွႆႈတၢင်းထႅမ်ၶႃႈၼႃႈ။ မၢင်ပွၵ်ႈ ႁဝ်းၶႃႈယၢမ်ႈငိၼ်းယၢမ်ႈႁၼ်ၶႃႈၼေႃႈ။ ပိူၼ်ႈမီးၶဝ်ႈၼမ်ႉတၢင်းၵိၼ်လႄႈ မႃးယွၼ်းၵူႈယွၼ်းယိမ်ဢိတ်းၼိုင်ႈ ႁႂ်ႈလႆႈၵိၼ်ၶဝ်ႈ ပုၼ်ႈၼႃႇတေလႆႈၵိၼ်ၶဝ်ႈ ၼၼ်ႉၵေႃႈ မီးငိုၼ်း တႃႇတေလႆႈသိုဝ်ႉၽၵ်းဢွၼ်ႇ ၼမ်ႉမၼ်းဢွၼ်ႇႁိုဝ် ၵိူဝ်ဢွၼ်ႇႁိုဝ် ႁႂ်ႈလႆႈမႃးၵူႈမႃးယိမ်ဢိတ်းၼိုင်ႈၼၼ်ႉ မၢင်ၵေႃႉမီးငိုၼ်းၼမ်ၼႃႇ ပဵၼ်သထေးလူင်သေတႃႉၵေႃႈ ဢမ်ႇမီးၸႂ်ဢီးလူပိူၼ်ႈလႄႈ ဢမ်ႇၵူႈပၼ် ယင်းၸႃႉယင်းလႃႇယင်းႁိုပ်ႈ ၸိူင်ႉၼႆၵေႃႈမီး။ ဢမ်ႇလူဝ်ႇပဵၼ်ၸိူင်ႉၼၼ်ၶႃႈ။ ၵႃႈၼၼ်ႉ ႁဝ်းၶႃႈတၼ်းၼင်ႇလႆႈၼၼ်ႉၸိုင် ႁဝ်းၶႃႈလူဝ်ႇၸွႆႈပိူၼ်ႈထႅမ်ပိူၼ်ႈ ၵူႈယိမ်ပၼ်ၼႆၵေႃႈလီ ဢမ်ႇၼၼ်ၵေႃႈ ပၼ်လၢႆလၢႆ ၸွႆႈထႅမ်ၵႂႃႇ ယိင်ႈၶႅၼ်းလီၶႃႈ။ ၼႆႉပဵၼ်တြႃးၸဝ်ႈယေႇသုၶႃႈယဝ်ႉ။ ႁဝ်းၶႃႈၸိုင်ပဵၼ်ၵူၼ်းယုမ်ႇမၢတ်ႈၼႆႉ တေလႆႈထွမ်ႇဢဝ် တေလႆႈႁဵတ်းၸွမ်းၵူႈၵေႃႉၶႃႈၼေႃႈ။ ၵႃႈၼႂ်းၵျၢမ်းၸဝ်ႈမတ်ႉထႄး မၢႆ 6 ၶေႃႈ 19 ၼၼ်ႉၵေႃႈ မီးဝႆႉဝႃႈ ယႃႇပေသိမ်းၽႅင်းၽၢၼ်ႇတႃႇဢုၵ်ႉၸႃႇ ၵႃႈၼိူဝ်လိၼ်မိူင်း တီႈဢၼ်ႁေႃတင်းမႅင်းၸၢင်ႈယႃႉ ဢၼ်ၽူႈလၵ်ႉၸၢင်ႈမုင်ႈတူၺ်းလႄႈ လၵ်ႉဢဝ်လႆႈၼၼ်ႉ ဝႃႈၼႆၶႃႈဝႃႈ။ ၸေးၸိမ်ႇၶွင်ၶူဝ်း ငိုၼ်းၶမ်း မိူင်းလေႃးၵီႇလေႃးၵႃႉၼႆႉ ၽႂ်ၵေႃႈၶႂ်ႈလႆႈၶႃႈၼေႃႈ၊ ၽႂ်ၵေႃႈၶႂ်ႈမီးၶႃႈ။ ပဵၼ်ၸိူဝ်းဢၼ်လီယူႇၶႃႈ၊ ၶႂ်ႈလႆႈၶႂ်ႈမီးၼၼ်ႉတႄႉ ပဵၼ်ဢၼ်လီတႄႉ ၽိတ်းတြႃးၶႃႈ။ ႁဝ်းၶႃႈၶႂ်ႈၶိုၼ်ႈယႂ်ႇမႂ်ႇသုင်၊ ႁဝ်းၶႃႈၶႂ်ႈမၢၵ်ႈမီးလီပဵၼ်၊ ႁဝ်းၶႃႈၶႂ်ႈပဵၼ်သထေးသၸွႆႇ၊ ၸိူဝ်းဢၼ်ၶႂ်ႈမီး ၶႂ်ႈၶိုၼ်ႈယႂ်ႇမႂ်ႇသုင် ၶႂ်ႈပဵၼ်ၼၼ်ႉတႄႉ ဢမ်ႇၽိတ်းတြႃးၶႃႈ၊ ဢမ်ႇၸႂ်ႈဝူတ်ႈဢပျတ်ႈ။ ၵူၺ်းၵႃႈ ၸိူဝ်းဢၼ်ၸပ်းၸွႆးၶိူင်ႈပိူင်ဢုၵ်ႉၸႃႇပိတ်ႉၸီး ငိုၼ်းၶမ်း ၸေးၸိမ်ႇ လေႃးၵီႇလေႃးၵႃႉလႄႈ ႁဵတ်းဢၼ်ဢမ်ႇတြႃး ႁဵတ်းႁၢႆႉႁဵတ်းမိူင်ႈၼၼ်ႉတႄႉ ပဵၼ်ဝူတ်ႈဢပျတ်ႈလူင်ၶႃႈ၊ ဢမ်ႇထုၵ်ႇလီႁဵတ်းၸိူင်ႉၼၼ်။ ၵွပ်ႈပိူဝ်ႈၼႆ ၽြႃးၸဝ်ႈယေႇသု ၸင်ႇပၼ်သတိဝႃႈ ယႃႇပေမီးၸႂ်ဢၼ်ၸပ်းၸွႆးၶႂ်ႈလႆႈ ၽၢၼ်ႇတႃႇဢုၵ်ႉၸႃႇ ၶိူင်ႈပိူင်လေႃးၵီႇလေႃးၵႃႉသေလႄႈ ႁဵတ်းဝူတ်ႈဢပျတ်ႈၸိူင်ႉၼၼ်။ ၶိူင်ႈပိူင်ဢုၵ်ႉၸႃႇ ၽၢၼ်ႇတႃႇလေႃးၵီႇလေႃးၵႃႉ ငိုၼ်းၶမ်းၶွင်ၶူဝ်းၸိူဝ်းၼႆႉ ဢမ်ႇတႄႇဢမ်ႇမၼ်ႈ ၸၢင်ႈလူႉၸၢင်ႈလႅဝ်။ ၽူႈလၵ်ႉၵူၼ်းၸူၼ် ၸၢင်ႈမေႃလၵ်ႉဢဝ် ႁိမ်ဢဝ်လႄႈ ၸၢင်ႈမူတ်းၵႂႃႇ ၸၢင်ႈၵဵင်ႇၵႂႃႇ တင်းသဵင်ႈတင်းမူတ်း။ ၾႆးမႆႈလႄႈပဵၼ်တဝ် ၼမ်ႉထူမ်ႈၼမ်ႉလွင်ႈလႄႈ ႁၢႆလၢႆၵႂႃႇမူတ်း ၼႆၵေႃႈ ယၢမ်ႈမီးၶႃႈၼေႃႈ။ ၸေးၸိမ်ႇလေႃးၵီႇလေႃးၵႃႉ ငိုၼ်းၶမ်းၶွင်ၶူဝ်း ၽၢၼ်ႇတႃႇဢုၵ်ႉၸႃႇ မိူင်းလေႃးၵႃႉၼႆႉ ဢမ်ႇတႄႇဢမ်ႇမၼ်ႈၶႃႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉၸိူင်ႉႁိုဝ်ၼႆ ၵွပ်ႈပိူဝ်ႈႁဝ်းၶႃႈၶတ်းၸႂ်ၵျူဝ်းၸႃး ၸႅမ်ပွင်ႁဵတ်းသၢင်ႈလႄႈ လႆႈမႃးၸိူဝ်းၼၼ်ႉ လီတႄႉတႄႉၶႃႈ။ ႁဝ်းၶႃႈပီႈၼွင်ႉတႆးၵူႈၵေႃႉ ထုၵ်ႇလီၶတ်းၸႂ်ၵျူဝ်းၸႃး ႁဵတ်းၵၢၼ်ႁဵတ်းငၢၼ်း ၸႅမ်ပွင်ႁဵတ်းသၢင်ႈ ႁႂ်ႈလႆႈမၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင်တႄႉတႄႉ။ ပေႃးဝႃႈႁဝ်းၶႃႈမၢၵ်ႈမီးလီပဵၼ်ယဝ်ႉ ၶိုၼ်ႈယႂ်ႇမႂ်ႇသုင်ယဝ်ႉ ၵွပ်ႈပိူဝ်ႈတၢင်းဢၼ်ႁဝ်းၶႃႈႁူႉမေႃၵတ်ႉၶႅၼ်ႇ ႁဝ်းၶႃႈၶတ်းၸႂ်ၵျူဝ်းၸႃးၼၼ်ႉၸိုင် ယႃႇပေလိုမ်းၵျေးၸူးၽြႃးပဵၼ်ၸဝ်ႈ။ တၢင်ႇၵျေးၸူးၽြႃးပဵၼ်ၸဝ်ႈသေလႄႈ ႁဝ်းၶႃႈၶိုၼ်းလူဝ်ႇသုင်းတိုဝ်း ၶွင်ၶူဝ်းငိုၼ်းၶမ်း ၽၢၼ်ႇတႃႇဢုၵ်ႉၸႃႇႁဝ်းၶႃႈသေလႄႈ ႁႂ်ႈလႆႈပဵၼ်မင်ႇၵလႃႇတၢင်းလီ ပုၼ်ႈပိူၼ်ႈတၢင်ႇၵေႃႉ ပုၼ်ႈၽႂ် ပုၼ်ႈၶဝ်ၸိူဝ်းဢမ်ႇမီးၸိူဝ်းၼၼ်ႉၶႃႈ။ မိူၼ်ၸိူင်ႉၼင်ႇ ၵူၼ်းယၢၵ်ႈၵူၼ်းၽၢၼ် ဢီးလူၵၼ် ႁဝ်းၶႃႈလူဝ်ႇၸွႆႈလူဝ်ႇထႅမ်ၵၼ်။ ႁဝ်းၶႃႈယၢမ်ႈငိၼ်း ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ယၢမ်ႈထၢမ်ႁဝ်းၶႃႈမႃးဝႃႈ ႁဵတ်းသင်ၼႆ ၽြႃးပဵၼ်ၸဝ်ႈၼႆႉ သမ်ႉပၼ်ၵူၼ်းမၢင်ၵေႃႉ မၢၵ်ႈမီးလီပဵၼ်ၼႃႇထၢၼ်ႇၼႆ၊ ႁဵတ်းသင် ၽြႃးပဵၼ်ၸဝ်ႈ သမ်ႉႁႂ်ႈၵူၼ်းမၢင်ၵေႃႉ သမ်ႉၽၢၼ်ၼႃႇထၢၼ်ႇၼႆ ဝႃႈၸိူင်ႉၼႆၶႃႈ။ ႁဝ်းၶႃႈၶႂ်ႈၸႂ်ဝူၼ်ႉၸႂ်တူၺ်းလီလီၶႃႈလူး။ ႁဵတ်းသင် ၽြႃးပဵၼ်ၸဝ်ႈ သမ်ႉႁႂ်ႈၵူၼ်းမၢင်ၵေႃႉ မီးငိုၼ်းမီးၶမ်းၼမ်ထၢၼ်ႇၼႆ မၢၵ်ႈမီးလီပဵၼ်ထၢၼ်ႇၼႆ၊ ႁဵတ်းသင် ၽြႃးပဵၼ်ၸဝ်ႈ သမ်ႉႁႂ်ႈၵူၼ်းတၢင်ႇၵေႃႉမၢင်ၵေႃႉ သမ်ႉယၢၵ်ႈၽၢၼ်ထၢၼ်ႇၼႆ၊ ၶဝ်ႈၼမ်ႉတၢင်းၵိၼ်ပေႃးဢမ်ႇမီး၊ တီႈယူႇတီႈသဝ်းပေႃးဢမ်ႇမီး၊ ၶူဝ်းလူင်တၢင်းဝႆႉဢမ်ႇမီး။ ပီႈၼွင်ႉၶဝ် ၼႆႉဢမ်ႇၸႂ်ႈၽြႃးပဵၼ်ၸဝ်ႈႁဵတ်းၶႃႈလႃႈ လူဝ်ႇႁူႉ။ ၽြႃးပဵၼ်ၸဝ်ႈဢမ်ႇတူၺ်းၼႃႈလဵၵ်ႉၼႃႈယႂ်ႇ၊ ၽြႃးပဵၼ်ၸဝ်ႈဢမ်ႇမိူၵ်ႈထၢၼ်ႇၼႆ။ ၽြႃးပဵၼ်ၸဝ်ႈဢမ်ႇႁႂ်ႈၵူၼ်းသေၵေႃႉသေၵူၼ်း ယၢၵ်ႈၽၢၼ်တုၵ်ႉၶ ၶၢၼ်ၸႂ်ဢိုပ်းယၢၵ်ႈၸိူဝ်းၼႆႉ။ ၽြႃးပဵၼ်ၸဝ်ႈဢမ်ႇဝႃႈ တူၺ်းၼႃႈလဵၵ်ႉၼႃႈယႂ်ႇသေလႄႈ ႁႂ်ႈၵူၼ်းၵေႃႉၼႆႉ ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ်တႄႉတႄႉ ၸႂ်ႈၶႃႈၼႃႈ။ ၽြႃးပဵၼ်ၸဝ်ႈထႃႇဝရႃႉၽြႃးၸိုင် မၼ်းၸဝ်ႈႁႂ်ႈႁဝ်းၶႃႈ ၼင်ႇႁိုဝ်တေလႆႈမီးတၢင်းႁၵ်ႉမႅတ်ႉတႃႇတေႃႇၵၼ်ၼၼ်ႉ မၼ်းၸဝ်ႈပၼ်ဢၶႂၢင်ႉ ႁႂ်ႈႁဝ်းၶႃႈလႆႈႁူႉလႆႈႁၼ်ၶႃႈ။ ၵေႃႉဢၼ်မီးငိုၼ်းမီးၶမ်း ဢုတ်ႉၸႃႇပိတ်ႉၸီး ၶွင်ၶူဝ်းၼမ်ၼမ်ၼၼ်ႉ ၸိူဝ်းၼၼ်ႉၸိုင် ထုၵ်ႇလီဢီးလူၶဝ်ၸိူဝ်းဢမ်ႇမီးလႄႈယၢၵ်ႈၽၢၼ်ၶႃႈ။ ပေႃးဝႃႈၵူၼ်းႁဝ်းၶႃႈၼင်ႇၵၼ်ၵၼ် မေႃႁၵ်ႉၵၼ် မေႃဢီးလူၵၼ် မေႃၸွႆႈမေႃထႅမ်ၵၼ် ဝႃႈၼႆၸိုင် ၵူၼ်းၽၢၼ်ၵေႃႈတေဢမ်ႇမီးယဝ်ႉ၊ ၵူၼ်းမီးၼႆၵေႃႈ တေဢမ်ႇမီးၶႃႈယဝ်ႉ၊ တေမိူၼ်ၵၼ်ၵူႈၵေႃႉၶႃႈဢေႃႈ။ ၸွင်ႇၸႂ်ႈတႄႉၶႃႈႁိုဝ် ၸိူဝ်းၼင်ႇၽြႃးၸဝ်ႈယေႇသုဝႃႈ ႁဝ်းၶႃႈလူဝ်ႇႁၵ်ႉၵၼ် ႁၵ်ႉပိူၼ်ႈတၢင်ႇၵေႃႉ မိူၼ်ၸိူဝ်းၼင်ႇႁၵ်ႉတူဝ်ၸဝ်ႈၵဝ်ႇ။ ပိူၼ်ႈဢမ်ႇမီးတၢင်းၵိၼ်ၼႆၵေႃႈ ႁဝ်းၶႃႈလူဝ်ႇပၼ်ပိူၼ်ႈၵိၼ် ဢၼ်ဝႃႈၼၼ်ႉ ၸႂ်ႈတႄႉၶႃႈ။ မိူင်းၵူၼ်းၼႆႉ ၵူၼ်းႁဝ်းၶႃႈတူၺ်းၶႃႈလႄႈ ပေႃးဝႃႈၵဝ်ၶႃႈမီးငိုၼ်း 1000 ၵူၼ်းၵေႃႉၼၼ်ႉမီးသေပႅၵ်ႉၼႆ ၵဝ်ၶႃႈၵႂႃႇပၼ်ငိုၼ်း 500 တီႈမၼ်း ၵဝ်ၶႃႈသမ်ႉမီး 500 မိူၼ်ၵၼ်ယဝ်ႉ ဢမ်ႇၸႂ်ႈၶႃႈႁိုဝ်။ ၵွပ်ႈပိူဝ်ႈဢီးလူမၼ်းမီး။ ၵူၼ်းၵေႃႉၼိုင်ႈမီး 100000 ဝႃႈၼႆ ၵေႃႉၼၼ်ႉသမ်ႉမီးသေပႅၵ်ႉၼႆ ၵႂႃႇပၼ်မၼ်း မႅင်ႇပၼ်မၼ်း ငိုၼ်း 50000၊ 50000 တေႃႇ 50000 မိူၼ်ၵၼ်ယဝ်ႉ။ ၵွပ်ႈၼႆ ၶဝ်ၸိူဝ်းမီးၼမ်ၼမ်ၼၼ်ႉ ပၼ်ၵႃႈတီႈၵေႃႉဢၼ်ဢမ်ႇမီး။ ပေႃးၽႄမႅင်ႇၵၼ်ၸိူင်ႉၼႆ ပဵၼ်ၸိူင်ႉႁိုဝ်။ မိူၼ်ၵၼ်လႄႈ ဢၼ်တီႈဝႃႈ မေႃၽီၵူၼ်းယွၼ်း ဢမ်ႇမီးယဝ်ႉ၊ သထေးသၸွႆႇၼႆၵေႃႈ ဢမ်ႇမီးယဝ်ႉ၊ တေမိူၼ်ၵၼ်ၵူႈၵေႃႉ။ မိူင်းလေႃးၵႃႉႁဝ်းၶႃႈ တေပျေႃႇၵႃႈႁိုဝ်ၶႃႈၼေႃႈ။ ၵွႆးၵႃႈ တွၼ်ႈမိူဝ်ႈလဵဝ် ႁဝ်းၶႃႈယၢမ်ႈႁၼ် ၵူၼ်းမီးငိုၼ်း သထေးသၸွႆႇၼႆၵေႃႈ မီးၸႂ်လေႃးၽၼမ်ၼႃႇ ပုၼ်ႈတူဝ်ၸဝ်ႈၵဝ်ႇလႄႈ ဢမ်ႇတူၺ်းထိုင် ဢမ်ႇႁၼ်ပိူၼ်ႈ ဢမ်ႇၸွႆႈဢမ်ႇထႅမ်ပိူၼ်ႈ ဢမ်ႇမႅင်ႇပၼ်ပိူၼ်ႈလႄႈ ၸင်ႇလႆႈဝႃႈ ၶဝ်ၼၼ်ႉမီးငိုၼ်းႁင်းၶဝ်။ ၶဝ်ၸိူဝ်းတုၵ်ႉၶယၢပ်ႇၸႂ် မေႃၽီၼၼ်ႉၵေႃႈ ၵွပ်ႈပိူဝ်ႈဢမ်ႇလႆႈၶၢမ်ႇတၢင်းဢၼ်ပိူၼ်ႈၸွႆႈပိူၼ်ႈထႅမ်ပိူၼ်ႈပၼ်လႄႈ ၶဝ်ၵေႃႈဢမ်ႇမီး။ ဢၼ်ၼႆႉ ဢမ်ႇၸႂ်ႈဝႃႈ ၽြႃးပဵၼ်ၸဝ်ႈဢမ်ႇႁဵတ်း ၽြႃးပဵၼ်ၸဝ်ႈဢမ်ႇပၼ်၊ ပဵၼ်ၵူၼ်းၼင်ႇၵၼ်ၵၼ် မိူၵ်ႈတေႃႇၵၼ်၊ ၵူၼ်းၼင်ႇၵၼ်ၵၼ် ၽႅတ်းၵၼ်လႅၼ်ၵၼ်၊ ၵူၼ်းၼင်ႇၵၼ်ၵၼ် ဢမ်ႇဢီးလူၵၼ် ဢမ်ႇၸွႆႈဢမ်ႇထႅမ်ၵၼ်လႄႈ ၸင်ႇလႆႈဝႃႈ မီးမႃး မေႃၽီၵူၼ်းယွၼ်း တုၵ်ႉၶ တၢင်းယၢပ်ႇတၢင်းၽိုတ်ႇ ၵူၼ်းဢိုပ်းၵူၼ်းယၢၵ်ႈ ၸင်ႇလႆႈမီးမႃးၶႃႈယဝ်ႉ။ ၵွပ်ႈၼႆ ၽြႃးၸဝ်ႈယေႇသုဝႃႈ ဢီးလူႁၵ်ႉပႅင်းပိူၼ်ႈတၢင်ႇၵေႃႉသေၵမ်း၊ ၸိူဝ်ႉၼင်ႇဢၼ်ႁၵ်ႉတူဝ်ၸဝ်ႈၵဝ်ႇၼၼ်ႉ ႁၵ်ႉပိူၼ်ႈသေၵမ်း။ ပိူၼ်ႈဢမ်ႇမီးတၢင်းၵိၼ်ၼႆၵေႃႈ ႁဝ်းၶႃႈပၼ်ပိူၼ်ႈၵိၼ်ၼၼ်ႉၸိုင် ၵေႃႉဢၼ်ဢိုပ်းၼၼ်ႉ တေဢမ်ႇမီးယဝ်ႉ။ ပိူၼ်ႈဢမ်ႇမီးၶူဝ်းၼုင်ႈၼႆၵေႃႈ ပေႃးႁဝ်းၶႃႈမီး ႁဝ်းၶႃႈပၼ်ၼႆ ၵေႃႉဢၼ်ဢမ်ႇမီးၶူဝ်းၼုင်ႈဢၼ်ၼၼ်ႉၵေႃႈ ဢမ်ႇမီးၶႃႈယဝ်ႉ။ ၵူၼ်းၵူႈၵေႃႉ တေသၢၵ်ႈသႃႇၸႂ်၊ ၵူၼ်းၵူႈၵေႃႉၼႆၵေႃႈ တေလႆႈမီးတၢင်းၼိမ်တၢင်းပျေႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈၼင်ႇၵၼ်ၵၼ် ႁၵ်ႉၵၼ်ၼၼ်ႉၵူၺ်းၶႃႈဢေႃႈ။ ၽြႃးပဵၼ်ၸဝ်ႈဝႃႈ ဢွၼ်ၵၼ်ႁၵ်ႉၵၼ် ၵူႈၵေႃႉၵူႈၵူၼ်း၊ ၸွႆႈၵၼ်ထႅမ်ၵၼ်၊ မီးမႅတ်ႉတႃႇၼိူဝ်ၵၼ်။ ၸိူဝ်ႉၼင်ႇဢၼ်ၽြႃးပဵၼ်ၸဝ်ႈ ႁၵ်ႉႁဝ်းၶႃႈ ၵူႈၵေႃႉၵူႈၵူၼ်း မိူၼ်မိူၼ်ၵၼ် ၽဵင်ႇၽဵင်ႇၵၼ်ၼၼ်ႉ ႁဝ်းၶႃႈၼႆၵေႃႈ တေလႆႈႁၵ်ႉပိူၼ်ႈတၢင်ႇၵေႃႉ မိူၼ်မိူၼ်ၵၼ် ၽဵင်ႇၽဵင်ႇၵၼ်ယူႇယဝ်ႉ။ ၼႆႉပဵၼ်တၢင်းႁၵ်ႉမႅတ်ႉတႃႇ ၽြႃးၸဝ်ႈယေႇသု ဢၼ်မၼ်းၸဝ်ႈပၼ်ဝႆႉတီႈႁဝ်းၶႃႈ။ ႁဝ်းၶႃႈၸိူဝ်းပဵၼ်ၵူၼ်းယုမ်ႇမၢတ်ႈ၊ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈယေႇသု၊ ႁဝ်းၶႃႈၸိူဝ်းပဵၼ်ၶရိတ်ႉယၢၼ်ႇၵူႈၵေႃႉၼႆၵေႃႈ တေလႆႈမီးၸႂ်မႅတ်ႉတႃႇ မိူၼ်ၼင်ႇၸဝ်ႈယေႇသုလႄႈ ၸွႆႈပိူၼ်ႈ ထႅမ်ပိူၼ်ႈ လဵင်ႉပိူၼ်ႈ လူပိူၼ်ႈ။ ႁဝ်းၶႃႈထုၵ်ႇလီႁၵ်ႉပိူၼ်ႈတၢင်ႇၵေႃႉ မိူၼ်ၸိူင်ႉၼင်ႇ ႁၵ်ႉတူဝ်ၸဝ်ႈၵဝ်ႇၼၼ်ႉၶႃႈယဝ်ႉ။ ႁဝ်းၶႃႈသူးတွင်းႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီၵႃႈၼိူဝ်ႁဝ်းၶႃႈ ၸိူဝ်းပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသုၶရိတ်ႉၵူႈၵေႃႉ ႁႂ်ႈလႆႈမီးတၢင်းႁၵ်ႉမႅတ်ႉတႃႇၸဝ်ႈယေႇသုလႄႈ ႁၵ်ႉပိူၼ်ႈတၢင်ႇၵေႃႉသေၵမ်း။ ၶဝ်ၸိူဝ်းဢၼ်ပႆႇပဵၼ်ၵူၼ်းယုမ်ႇမၢတ်ႈၸဝ်ႈယေႇသု ပႆႇပဵၼ်တပႄးၸဝ်ႈယေႇသုၸိူဝ်းၼၼ်ႉၵေႃႈ ဢွၼ်ၵၼ်ၶႆႈၸႂ်ဝူၼ်ႉၸႂ်တူၺ်းလီလီသေလႄႈ ၼင်ႇႁိုဝ်တေလႆႈပဵၼ်တၢင်းႁၵ်ႉမႅတ်ႉတႃႇတေႃႇပိူၼ်ႈ ၼင်ႇႁိုဝ်တေလႆႈမီးတၢင်းႁၵ်ႉမႅတ်ႉတႃႇတေႃႇပိူၼ်ႈၼၼ်ႉၸိုင် ဢွၼ်ၵၼ်ယုမ်ႇမၢတ်ႈၽြႃးၸဝ်ႈယေႇသုလႄႈ ႁႂ်ႈလႆႈတၢင်းႁၵ်ႉမႅတ်ႉတႃႇတီႈၽြႃးၸဝ်ႈယေႇသု ၵူႈၵေႃႉၵူႈၵူၼ်းသေၵမ်း။ ၸိူဝ်ႉၼင်ႇၽြႃးၸဝ်ႈယေႇသု ႁၵ်ႉသူၸဝ်ႈႁဝ်းၶႃႈၵူႈၵေႃႉ။ ၵူၼ်းယုမ်ႇမၢတ်ႈၵေႃႈ မၼ်းၸဝ်ႈႁၵ်ႉ၊ ၵူၼ်းဢၼ်ဢမ်ႇယုမ်ႇမၢတ်ႈၵေႃႈ မၼ်းၸဝ်ႈႁၵ်ႉ၊ ႁၵ်ႉမိူၼ်မိူၼ်ၵၼ်လႄႈ ႁဝ်းၶႃႈၵူႈၵေႃႉၵူႈၵူၼ်း ဢွၼ်ၵၼ်ႁၵ်ႉၽြႃးၸဝ်ႈယေႇသုသေၵမ်း ဝႃႈၼႆ။ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆး ၽူႈလႂ်မႄႈႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။